သင်ၸိူဝ်ႉဝႃႈ ႁဝ်းႁဵတ်းၵၢၼ်တူဝ်တႅၼ်းႁူင်းၵၢၼ်သေဢၼ်ဢၼ်ၼႆ ႁဝ်းၵႂႃႇႁၢႆးပိူၼ်ႈ သမ်ႇပရူဝ်ႇၾၢႆႇႁဝ်းဝႆႉ ၵႂႃႇႁၢႆးပိူၼ်ႈၼႆၶႃႈၼႃႇ။ ပေႃးဝႃႈႁၢႆးမၼ်းသုင်ၶႃႈၼႆ ပေႃးပိူၼ်ႈတူၺ်းပရူဝ်ႇၾၢႆႇပိူၼ်ႈ ပေႃးတေဢမ်ႇတွပ်ႇၶေႃႈၵႂၢမ်းႁဝ်းယဝ်ႉၼႆၶႃႈၼႃႇ ပိူၼ်ႈႁူႉဝႆႉဝႃႈ ႁဝ်းတေၵႂႃႇႁူၺ်းပိူၼ်ႈ ၸွင်ႇၶႂ်ႈႁဵတ်းႁူမ်ႈၼႃႈၵၢၼ်ၸွမ်းႁဝ်းၸိူင်ႉၼႆၶႃႈၼႃႇ။ ဢၼ်ၼၼ်ႉၼႆႉ ၽႂ်ၵေႃႈၸၢင်ႈလိူဝ်သေပိူၼ်ႈတီႈသုတ်းၶႃႈၼႃႇ။ တႄႇဝႃႈ ဢၼ်တီႈၼွင်ႉမႃးၵွၼ်ႇတေလၢတ်ႈယူႇတေႃႈလဵဝ်ၼႆႉ ဢမ်ႇၸႂ်ႈၼႃႈၵၢၼ်ၸိူင်ႉၼႆၼႆၶႃႈၼေႃႈ။ ၸွင်ႇမီးၵူၼ်းၼုမ်ႇႁဝ်းၶဝ် သူၼ်ၸႂ်ၶႂ်ႈႁဵတ်းၵၢၼ်ဢွၼ်ႊလၢႆႊၼႆၶႃႈၼႃႇ။ တႄႇဝႃႈ ဢမ်ႇမီးငိုၼ်းလူင်းတိုၼ်း ယဝ်ႉၵေႃႈ ဢမ်ႇမီးၶၢဝ်းယၢမ်းၸိူင်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းသူၼ်ၸႂ်ၶႂ်ႈႁဵတ်းၵၢၼ်ဢွၼ်ႊလၢႆႊတႄႉတႄႉၼႆၸိုင် ၵိုတ်းတူၺ်းပၼ်ဝီႇတီႇဢူဝ်ႇၶလိပ်ႉႁူဝ်ၼႆႉၼႆၶႃႈၼေႃႈ။ ၵၢပ်ႈတေႃႈလဵဝ်ၼႆႉ တၢင်းၵိၼ်သင်သေဢမ်ႇဝႃႈ ၵူၼ်းၼုင်ႈတၢင်းမႆ ဢီႈသင်ၵေႃႈယဝ်ႉၼႆ ပိူၼ်ႈၶၢႆၼိူဝ်ဢွၼ်ႊလၢႆႊသဵင်ႈသဵင်ႈၼႆၶႃႈၼေႃႈ။ ႁဝ်းယူႇတီႈလႂ်ၵေႃႈယဝ်ႉ သင်ၸိူဝ်ႉဝႃႈ မီးသၼ်ယႃးၾူၼ်းလႄႈ မီးလႅင်းၵႃးၼႆ မၼ်းသူင်ႇၵၼ်လႆႈၵူႈတီႈ။ ယဝ်ႉၵေႃႈ ဢဵၼ်ႁႅင်းၶၢႆမၼ်းၼႆႉ ၶႅမ်ႉလိူဝ်သေ ႁဝ်းၼင်ႈတီႈၵၢတ်ႇ ၼင်ႈတီႈလၢၼ်ႉၼႆ ၶၢႆၵွၼ်ႇၼႆၶႃႈၼေႃႈ။ ယွၼ်ႉၼၼ်လႄႈ သင်ၸိူဝ်ႉဝႃႈ ပီ 2025 ၼႆႉ ႁဝ်းတိုၵ်ႉၼင်ႈၶၢႆၼိူဝ်လၢၼ်ႉ တိုၵ်ႉၼင်ႈၶၢႆႁိမ်းၸွမ်းၵၢတ်ႇၸွမ်း ဢၼ်ၼၼ်ႉယူႇ ႁဝ်းဢမ်ႇၸႂ်ႉသူဝ်ႇသျႄႇမီႇတီႇယႃႇၼႆ ႁဝ်းတူၵ်းလိုၼ်းပိူၼ်ႈႁႅင်းၼႃႇယဝ်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ သင်ၸိူဝ်ႉဝႃႈ ၵူၼ်းၼုမ်ႇႁဝ်းၶဝ် သူၼ်ၸႂ်ၶႂ်ႈႁဵတ်းၵၢၼ်ဢွၼ်ႊလၢႆႊတႄႉတႄႉ ပႃးၸႂ်တႄႉတႄႉၼႆၸိုင် ၼွင်ႉမႃးၵွၼ်ႇၶဝ် မီးတိုဝ်ႉတၢင်းပၼ်တႃႇၵူၼ်းၼုမ်ႇႁဝ်းၶဝ်ၼႆၶႃႈၼႃႇ။ ၸိူဝ်းၸႃႉဢၼ်ဢမ်ႇမီးငိုၼ်းလူင်းတိုၼ်း တႄႇဝႃႈပႃးၸႂ်ယူႇၸိူဝ်းၼႆႉၶႃႈၼေႃႈ။ တေပဵၼ်ၼႃႈၵၢၼ်သင်လႃႇ ပေႃးၼႆၸိုင် ၼႃႈၵၢၼ်ပရႅၼ်ႉဢေႇလႃႇႁဝ်းၶႃႈၼႆႉၼႆၸိုင် မီးမေႃယႃမၼ်း ႁဵတ်းဢွၵ်ႇပၼ်လႆႈၶူဝ်းၶွင်ၵူႈဢၼ်ၼႆၶႃႈၼႃႇ။ တႄႇဝႃႈႁဝ်းလုတ်ႈယွမ်းဝႆႉ ၽူႈႁူမ်ႈၼႃႈၵၢၼ်ၼႆၶႃႈၼႃႇ။ ႁဝ်းပႆႇမီးၽူႈႁူမ်ႈၼႃႈၵၢၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းၼုမ်ႇႁဝ်းၶဝ်သူၼ်ၸႂ် ဢမ်ႇမီးငိုၼ်းလူင်းတိုၼ်း ဢမ်ႇပဵၼ်သင်ၼႆၶႃႈၼႃႇ။ တႄႇဝႃႈမႃးၶဝ်ႈႁူမ်ႈသျႄႇယႃႇသေ ဢွၵ်ႇပၼ်ဢဵၼ်ႁႅင်းၼႆၶႃႈၼေႃႈ။ ႁဝ်းၶႃႈယိၼ်းလီႁပ်ႉတွၼ်ႈယူႇၼႆၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇပႆႇလူင်ႉလႅၼ်ႇ ဢမ်ႇပႆႇႁူႉလွင်ႈမၼ်းၼႆၸိုင် လွင်ႈၶူဝ်းၶွင်ၼႆႉ ၼွင်ႉမႃးၵွၼ်ႇပွင်ႇၸႂ်ႁူႉၵူႈဢၼ်ယဝ်ႉၼႆၶႃႈၼႃႇ။ တူဝ်တၼ်းတွၼ်ႈတႃႇတေသွၼ်ပၼ် ဢူၺ်းၵေႃႉပီႈၼွင်ႉၶဝ် ဢမ်ႇၸႂ်ႈၼႃႇ တွၼ်ႈတႃႇၵူၼ်းၼုမ်ႇႁဝ်းၶဝ်ၼႆၶႃႈၼေႃႈ။ ပေႃးဝႃႈပႃးၸႂ်သူၼ်ၸႂ် ၼမ်ႉယႃႈသၢႆႁူၼႆၵေႃႈ ဢဝ်ၼမ်ႉယႃႈသၢႆႁူၵေႃႈလႆႈၼႆၶႃႈၼေႃႈ။ ဢမ်ႇတွင်ႈလူဝ်ႇလူင်းတိုၼ်း တႄႇဝႃႈလူဝ်ႇဢဵၼ်ႁႅင်းၼႆၶႃႈၼေႃႈ။ လူဝ်ႇယုမ်ႇယမ်ၸႂ်လႆႈ လူဝ်ႇပႃးၸႂ်သူၼ်ၸႂ်တႄႉတႄႉၼႆၶႃႈၼေႃႈ။ ၶူဝ်းၶွင်ႁဝ်းၶႃႈၵူႈဢၼ်ၼႆႉ ၶႂႃႇလတီႇမၼ်းတိုၼ်းဢမ်ႇမိူၼ်ၽႂ် ႁဵတ်းဢွၵ်ႇဝႆႉၶူဝ်းၶွင်ၵေႃႈ မၼ်းတိုၼ်းဢမ်ႇမိူၼ်ပိူၼ်ႈၼႆၶႃႈၼေႃႈ။ ၵမ်ႈၼမ်ၼမ်ၼႆႉ ပိူၼ်ႈႁဵတ်း ႁဵတ်းဢွၵ်ႇမႃး ယွၼ်ႉပိူဝ်ႈဝႃႈ ၶူဝ်းမိူင်းႁဝ်းၼႆႉ မၼ်းပဵၼ် တွၼ်ႈတႃႇတေၸႂ်ႉတိုဝ်းၵူႈသႅၼ်းသႅၼ်းလႆႈၼႆၸိုင် ၵမ်ႈၼမ်ပိူၼ်ႈႁဵတ်းဢွၵ်ႇမႃးၵွၼ်ႈသီၼႆႉ ဢမ်ႇၼၼ်ၵေႃႈ ဢၼ်လၢင်းၼွင်ႉၼႆႉၵေႃႈ တေပဵၼ်ၵွၼ်ႈသီၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈသိုဝ်ႉၸႂ်ႉတိုဝ်းလႆႈၵူႈၵေႃႉၸိူင်ႉၼႆၶႃႈၼႃႇ။ တႄႇဝႃႈႁဝ်းၶႃႈႁဵတ်းဢွၵ်ႇၼႆႉ မၼ်းတေမီးၵူႈသႅၼ်းသႅၼ်းၼႆၶႃႈၼႃႇ။ ၶႂ်ႈႁဵတ်းဢွၵ်ႇသင်ၵေႃႈလႆႈ ဢၼ်ႁဵတ်းဢွၵ်ႇဝႆႉၼၼ်ႉ ႁဝ်းပႃးၸႂ်ဢၼ်လႂ်ၵေႃႈ ၾူဝ်းၵတ်ႉဢၼ်ၼၼ်ႉႁႂ်ႈၶၢႆလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈပႆႇယုမ်ႇၶူဝ်းၶွင်ၼႆ ထူတ်းလွင်းၸႂ်ႉတိုဝ်းတူၺ်းဢွၼ်တၢင်းလႆႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈသူၼ်ၸႂ်ၼႆ တၵ်ႉထၢမ်မႃးတီႈၼွင်ႉမႃးၵွၼ်ႇၼႆၶႃႈၼႃႇ။ ႁဝ်းယူႇတီႈလႂ်ၵေႃႈႁဵတ်းလႆႈၼႆၶႃႈၼေႃႈ။ ၼႃႈၵၢၼ်ဢွၼ်ႊလၢႆႊၼႆႉၼႆၸိုင် မၼ်းမီးတိုဝ်ႉတၢင်းလီတႄႉတႄႉၼႆၶႃႈၼေႃႈ။ ၼႆၶႃႈၼေႃႈ။